ဢေႃႈၶႃႈ ၼွင်ႉၼွင်ႉႁဝ်း ပီႈပီႈၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်ၼႆၶႃႈၼေႃႈ။ ၼွင်ႉၼွင်ႉႁဝ်း ပီႈပီႈၶဝ် ၵေႃႉလႂ်ႁၼ်ဝီႇတီႇဢူဝ်ႇတူဝ်ၼႆႉ ႁႂ်ႈၵၢမ်ႇလီသေၵမ်းၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈလၢၼ်ႇ ႁႂ်ႈပဵၼ်မင်ႇၵလႃႇလွင်ႈလီ ၵူႈမဵဝ်းမဵဝ်း။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် မိူၼ်ၵၼ်သဵင်ႈသဵင်ႈၶႃႈၼေႃႈ။ ဢၼ်ၼႆႉပဵၼ်ဝီႇတီႇဢူဝ်ႇ တီႈမႃးမွၵ်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ လုၵ်ႈၽြႃးပဵၼ်ၸဝ်ႈ တီႈဢၼ်ၵူၼ်းထႆးၶဝ်ၵႂႃႇပၢင်းမႃးၼၼ်ႉၶႃႈၼေႃႈ။ မီးပႃးလုၵ်ႈၶွင်တပႄးမၼ်းၸဝ်ႈ ၽၢႆႇသၢႆႉၽၢႆႇၶႂႃၶႃႈၼေႃႈ။ ယဝ်ႉၵေႃႈ ဝီႇတီႇဢူဝ်ႇတူဝ်ၼႆႉ တေဢမ်ႇမွၵ်ႇလိူၵ်ႈဝႃႈ ၽၢႆႇသၢႆႉၼၼ်ႉ ၸိုဝ်ႈပဵၼ်ပႃးလႂ်ပႃးလႂ်ၼႆ တေဢမ်ႇမွၵ်ႇပၼ်ၶႃႈၼေႃႈ။ ၵူၺ်းၼႃႇဝႃႈ ဢၼ်ပဵၼ်လုၵ်ႈၽြႃးပဵၼ်ၸဝ်ႈၼႆႉ ပေႃးဝႃႈႁဝ်းလႆႈၵႂႃႇဝႆႈၵႂႃႇသႃၵေႃႈ မိူၼ်ႁဝ်းၸဝ်ႈလႆႈႁူပ်ႉထူပ်းၽြႃးပဵၼ်ၸဝ်ႈ ႁဝ်းလႆႈၵႂႃႇႁၼ်သႂ်ႇမၼ်းၸဝ်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ယူႇဝႆႉတီႈၵဵင်းမႆႇၶႃႈၼေႃႈ။ ဢဝ်မိူဝ်းဝႆႉတီႈၵဵင်းမႆႇ ယဝ်ႉၵေႃႈ တေႃႇပေႃးထိုင်ဝၼ်းထီႉ 5 ၶႃႈၼေႃႈ။ ထၢမ်ဝႃႈမီးၵႃႈလႂ်ၶွင်ၵဵင်းမႆႇၶႃႈလႃႇၼႆ ပဵၼ်တီႈ สวนอุทยานแห่งชาติ ၶွင် สวนราชพฤกษ์ ႁေႃၶမ်းၵဵင်းမႆႇ ၼႆဝႃႈၸိူင်ႉၼႆၼႆၶႃႈၼေႃႈ။ ၼွင်ႉၼွင်ႉႁဝ်းၵေႃႉလႂ်သမ်ႉႁူႉၵေႃႈ ထၢမ်ၵၼ်လႆႈၶႃႈၼေႃႈ၊ ထၢမ်ၵၼ်ၵႂႃႇၶႃႈ။ ၵေႃႉလႂ်ၶဝ်ႈမႃးႁၼ် ႁႂ်ႈပဵၼ်မင်ႇၵလႃႇလီ ပုၼ်ႈတႃႇၵေႃႉၼၼ်ႉ ႁႅမ်ၵႃးႁေ ပၢႆပႃးပီႈပီႈၼွင်ႉၼွင်ႉၶွင်ၵေႃႉၼၼ်ႉႁေ ၼႆၶႃႈၼေႃႈ။ ၽႂ်လႂ်ႁၼ်ၵေႃႈၼေႃႈ မၢင်ၵေႃႉၵေႃႈတေႁူႉ မၢင်ၵေႃႉၵေႃႈတေဢမ်ႇႁူႉၶႃႈၼေႃႈ။ ၵွပ်ႈၼၼ်လႄႈ တႆးၵူႈတီႈ ဢဝ်မႃးမွၵ်ႇပၼ် မႃးမွၵ်ႇပၼ်ၼွင်ႉၼွင်ႉႁဝ်း ပီႈပီႈႁဝ်းၶဝ် ထႅင်ႈၵမ်းၼိုင်ႈ ၼင်ႇႁိုဝ်တေႁူႉၼၼ်ႉၶႃႈၼႃႇၼေႃႈ။ ၽႂ်လႂ်ယူႇၸမ်ၵေႃႈ ၵႂႃႇဝႆႈလႆႈၼႆၶႃႈၼေႃႈ။ ဢၼ်တီႈၵုင်းထဵပ်ႈ လႆႈၽၢၼ်ႇပူၼ်ႉၵႂႃႇယဝ်ႉၶႃႈ။ ပေႃးဝၢႆးသေပူၼ်ႉၵုင်းထဵပ်ႈၵႂႃႇယဝ်ႉ ၵမ်းမိူဝ်ႈလဵဝ် ပိူၼ်ႈဢဝ်ၵႂႃႇဝႆႉတီႈၵဵင်းမႆႇယဝ်ႉၼေႃႈ။ ဝၼ်းထီႉ 5 ထိုင်ဝၼ်းထီႉ 8 ၶႃႈ။ ပေႃးယဝ်ႉ ၵမ်းၼႆႉ တေဢဝ်ၵႂႃႇတၢင်းၽၢၵ်ႈဢီႇသၢၼ်ၶႃႈ။ ပေႃးၵႂႃႇတၢင်းၽၢၵ်ႈဢီႇသၢၼ် ၵမ်းၼႆႉ တေဢဝ်ၵႂႃႇတၢင်းၽၢၵ်ႈတႂ်ႈႁႂ်ႈၼႆၶႃႈၼေႃႈ။ ၶဝ်ဢဝ်မႃးပုၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းဝႆႈ ႁႂ်ႈၵႂႃႇႁူပ်ႉထူပ်းၺႃးၼႆၶႃႈၼေႃႈ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် ႁႂ်ႈၼွင်ႉၼွင်ႉပီႈပီႈႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ၵူႈလွင်ႈလွင်ႈသေၵမ်းၶႃႈ။